ပၼ်ၵူႈယိင်းၸၢႆး ပီႈၼွင်ႉဢိူၺ်း ၼႆႉၼႆႉ တေဝႃႈပႆႇႁူႉပေႃးတတ်းၼႃႇ ပႆႇလၢတ်ႈၵေႃႈၵျၢင်ႉ သႂ်သၢင်ႇလွၼ်ႉၽိူၵ်ႇၸိုၼ်ႈ ၶိုၼ်ႈၸိုဝ်ႈလိုဝ်းဢွင်ႇ ႁူင်လွင်ႈၸိုင်ႈလၢႆး။ ၸၢႆးလႄႈယိင်း ႁူမ်ႈထိင်း ၸိူဝ်ႉၶိူဝ်းၽိင်ႈထုင်းလႄႈ ၽႃႇသႃႇ ၸွမ်းသဵၼ်ႈထမ်းသိၼ် ၸွမ်းသဵၼ်ႈထမ်းသိၼ်ၼႃႇ ၶႃႈၼႃႇၼေႃႈ။ ၸင်ႇဝႃႈၼႆႉၼႆႉ ပီႈၼွင်ႉတႆးဢိူၺ်း ပုၼ်ႈမႃးၶၢဝ်းတၢင်းလၢႆၽၼ်းလၢႆယႃႇပီ တီႈဢၼ်တႆးၶီတႆးသုမ်း ႁူမ်ႈၵုမ်းထႅင်ႈမိူင်း ပိူၼ်ႈမႃးဢုၵ်ႉၼိၵ်ႈၼၢမ်ႇ ႁိမ်သၢင်ႈပၵ်းလိၼ်ၶႃႈၼေႃႈ။ ၵိၼ်ယဝ်ႉၵိၼ်ထႅင်ႈ ၵိၼ်ဢမ်ႇယဝ်ႉဢမ်ႇသဵင်ႈၶႃႈၼေႃႈ။ ၼႂ်းမေႃႈငိုၼ်းၸႅတ်ႈပၢင်ႁႆးၶႃႈ ပၢင်ႁႆး။ ပေႃးတေဝူၼ်ႉဝူၼ်ႉသွၼ်ႇသွၼ်ႇ ၸႂ်ဢွၼ်ႇလၢႆမွၼ်ႇ သမ်ႉပေႃးလဵၵ်ႉၼေႃႈၸဝ်ႈ။ ပိူၼ်ႈၶဝ်ႈမႃးၽိုတ်ႉၼႂ်းၽႅၼ်ႇလိၼ်တႆး လိၼ်တႆး။ ဝႆႉၼႅတ်ႈၵၼ်လႄႈတႆး ႁႂ်ႈဢၼ်ဝၢၼ်ႈမိူင်းၸိူဝ်ႉၶိူဝ်းၸဝ်ႈၵဝ်ႇ ႁႂ်ႈပေႃးလႆႈယူႇၵျေႃႇၵၼ်တီႈၼေႃႈ ၵူႈၸဝ်ႈၸိူဝ်ႉၶိူဝ်း တီႈၼႂ်းၽႅၼ်ႇလိၼ်လုၵ်ႈမိူင်းလွႆ ပၼ်ပိုၼ်ႉပေႃႉၶွႆၶႃႈၼေႃႈၸဝ်ႈ ၶႃႈၼေႃႈၸဝ်ႈၼေႃႈ။ ဢေႃႈၶႃႈ ပီႈၼွင်ႉႁဝ်းဢိူၺ်း ထွမ်ႇၵၼ်လွႆးလွႆးၼႆၶႃႈၼေႃႈ။ သမ်ႉဝႃႈ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉ ဢမ်ႇတၼ်းၼႆၵေႃႈ သဵင်ၶေႃႈၵႂၢမ်းဢၼ်ၶႃႈႁဝ်းၼႆႉ ႁႂ်ႈဢဝ်ၵိုၵ်းပိုၼ်းဝႆႉ ႁႂ်ႈဢဝ်ဝႆႉၼႂ်းမၢၵ်ႇႁူဝ်ၸႂ် ၼေႃႇတႅၼ်းႁဝ်းၶႃႈ ဢမ်ႇဝႃႈၼႂ်းထုင်ႉၼႂ်းဝဵင်း ပဵၼ်ၼေႃႇတႅၼ်းၶိူဝ်းတႆးႁဝ်းယူႇယဝ်ႉၼႆၶႃႈ။ ၵူႈၸၢဝ်းၶိူဝ်းၶႃႈ ၵူႈၸၢဝ်းၶိူဝ်း ဢၼ်ယူႇၵိုၵ်းၼႂ်းၽႅၼ်ႇလိၼ် မိူင်းတႆးလူင်ႁဝ်းၶႃႈ မိူင်းတႆးမိူင်းလွႆၼႆႉၼႆၶႃႈၼေႃႈ။ ၵမ်းၼႆႉၶႃႈၶဝ်သမ်ႉတေႁွင်ႉၵႂၢမ်းမၢၵ်ႇ ၽၢၵ်ႇတွၼ်ႈပၼ် ပီႈပီႈၼွင်ႉၼွင်ႉႁဝ်းၶႃႈ ၸဝ်ႈပၢႆးမွၼ်းဢၼ်ဝႃႈၼၼ်ႉ ၸဝ်ႈပၢႆးမွၼ်း ၸွင်ႇၵိုင်ႇထုၵ်ႇႁွင်ႉဝႃႈ ၸဝ်ႈပၢႆးမွၼ်း။ ၸဝ်ႈပၢႆးမွၼ်းဢၼ်ဝႃႈၼၼ်ႉၼႆႉ ၼႂ်းၼမ်ႉလိၼ်ႁိၼ်ၽႃ လွင်ႈထိူၼ်ႇၶိူဝ်းၽိူဝ်မႆႉ ဢၼ်ႁဝ်းၶႃႈမီးဝႆႉယူႇၼႆႉၼႆႉ ၸွင်ႇမၼ်းၵိုင်ႇဢၢပ်ႈၸွမ်း ၸဝ်ႈပၢႆးမွၼ်းတႆး ႁႂ်ႈပေႃးလႆႈႁူႉၸၵ်း ၼေႃႇတႅၼ်းႁဝ်းၶႃႈ ၼႂ်းထုင်ႉၼႂ်းဝဵင်း ဢမ်ႇဝႃႈဝၢၼ်ႈၼွၵ်ႈၼႃးပၢင်ၼႆၶႃႈၼေႃႈ။ ဢၼ်ၼႆႉၼႆႉ ၼႄပၼ်ၼေႃႇတႅၼ်းႁဝ်းၶႃႈမိူဝ်းၼႃႈ ၶႅၼ်းဢဝ်ပႂ်ႉထွမ်ႇပၼ်ႁႅင်း ၼၢႆးမွၼ်ႇတေႁွင်ႉၵႂၢမ်း ၽဵင်ႇတိုၼ်းပဵၼ်ၼႆၶႃႈ ၶႃႈ။ ၼႆႉၼႆႉ ၶၢဝ်ႇၽူၼ်ယွတ်ႈဝႆႉ ၼမ်ႉၼၢႆးဢွၼ်ႇ ၶိုၼ်ႈပုတ်ႈႁွတ်ႈဢွႆႈ။ ယွၼ်ႉဝႃႈ ၼၢင်းၼႆႉ ၶဝ်ပဵၼ်တႆးယူႇပိၵ်ႉထိူၼ်ႇ ၽိူဝ်ႇၵိူတ်ႇမႆႈထူမ်ႈၼႃႈ ထွမ်ႇၵွၼ်ႇၶႃႈ သဵင်ႁွင်ႉၵႂၢမ်းမွၼ်း လၢၼ်ပႃႇၶမ်းၽွင်။ လွင်ႈလဵပ်ႈလတ်း ၶဝ်ႈၼႂ်းလဝ်ႈထိူၼ်ႇၵႄႇ ၵေႃႈယႃႇယုင်ႈၶိုၼ်ႈမိူဝ်းပွင်ႇ ၵွင်ႁၵ်ႉၵွင်ၶၢမ်ႇ ၵွင်ႁၵ်ႉၵွင်ၶၢမ်ႇ ပုၼ်ႉၼႄႇၼေႃႈ။ ၸင်ႇဝႃႈ ပီႈၼွင်ႉတႆးႁဝ်းဢိူၺ်းၼႃႇ ပုၼ်ႉၼႄႇမုင်ႈႁၼ်ၼႃႇ ပုင်ၶႅမ်ပုင်လဝ်ႈ လွႆပဝ်ႇမႆႉမိုၼ်ႇသိုဝ်ႈ တႆးတၢင်ႇပၼ်ဝႃႈၵႂၢင်ႈသၢမ် တႆးတႄႉတိုၼ်းတၢင်ႇပၼ်ဝႃႈၵႂၢင်ႈသၢမ်။ သၢမ်သဵၼ်ႈတၢင်းႁႄႉလူင်းၶူင်းၶၢင် မႆႉသၢင်ႈႁႅင်ႈၶႅမ်ၵိင်ႇ ငုမ်ႈၵၢင်ႇၶႂၢင်တၢင်း။ တီႈၼႆႈဝႆႉႁႂ်ႈၸွမ်းၵျႃႉ သႂ်ႇဢွၼ်ႇၼူၵ်ႉပိၵ်ႉ ၼူၵ်ႉပိတ်း ၼူၵ်ႉလၢႆး ၵူၼ်းၶိတ်ႉဢွၼ်ႇ ၶဝ်ႁဵတ်းႁၢင်ႈ။ ၼၢင်းၼူၵ်ႉၵုတ်းၵုၵ်း ၶဝ်ႁွင်ႉႁႃလုၵ်ႈမၼ်း ၼႂ်းဝၼ်းသူႇ ၸမ်ၶမ်ႈမႃးၵေႃႈ ၼွၼ်းမွႆးလပ်းတႃ ၼွၼ်းမွႆးလပ်းတႃယဝ်ႉၼေႃႈ။ ဢေႃႈၶႃႈ ပီႈၼွင်ႉဢိူၺ်း ၶေႃႈၵႂၢမ်းဢၼ်ၶႃႈၶဝ်ၼႆႉၼႆႉ တေမႃးၽၢၵ်ႇတွၼ်ႈပၼ်ဝၼ်းဢိတ်းဢိတ်းၼႆၶႃႈၼေႃႈ။ သမ်ႉထႅင်ႈပုၵ်ႈၼိုင်ႈၼႆၶႃႈၼေႃႈ။ ၸွင်ႇဢၼ်ပီႈၼွင်ႉႁဝ်းၶႃႈ ထွမ်ႇၸႅင်ႈလႅင်းယူႇၶႃႈႁိုဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼၢႆးမွၼ်ႇၼႆႉ ႁၵ်ႉၼိူဝ်ၽဵင်ႇငမ်း ၼႂ်းၽႅၼ်ႇလိၼ်သၼ်လွႆလူင်မိူင်းတႆးႁဝ်းၶႃႈလႄႈ ၸင်ႇလႆႈဢဝ်ၽဵင်ႇၵႂၢမ်း ဢၼ်ၶႃႈၶဝ် ၶႂ်ႈႁွင်ႉ ၶႂ်ႈပၼ်ႁႅင်း ၼင်ႇႁိုဝ်ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးတေႁူႉၸၵ်းၽႅၼ်ႇလိၼ်မိူင်းႁဝ်း ယႃႇပေတႅၵ်ႇပေယၢႆႈပေယွမ်း ဢွၼ်ၵၼ်ၶဝ်ႈမႃး ၶဝ်ႈမႃးၼမ်ၼမ် ဢၼ်ဝႃႈၼၼ်ႉၼႆ ၶႃႈၶဝ်ၼၢႆးမွၼ်ႇ ႁွင်ႉၵႅတ်ႇၵင်ႈဝႆႉၼႆၶႃႈၼေႃႈ။ ၵမ်းမႃး ပေႃးႁွင်ႉဝႃႈၼၢင်းၼႆတိၵ်းတိၵ်းၼႆ ပေႃးဝႃႈႁၼ်တူဝ်တႄႉမႃးၼႆ ဝၢႆးၼႆႉမႃးၼႆၶႃႈၼေႃႈ။ ၼၢႆးမွၼ်ႇ ဢလူဝ်း သမ်ႉပေႃးထဝ်ႈၶႃႈလႃႇ တူႈႁွင်ႉဝႃႈၼၢင်းၼႆ ဢေႃႈၶႃႈ ဢၼ်ၼႆႉၶိုၼ်း ပိၼ်ႇပၢႆႇလႅၵ်ႈလၢႆႈၸိုဝ်ႈ ႁွင်ႉဝႃႈၼၢႆးမွၼ်ႇၼႆ။ ပေႃးဝႃႈၼၢႆးမွၼ်ႇၼႆ ပီႈၼွင်ႉၶဝ်တေတွင်းၵၼ် ၵူႈဝၢၼ်ႈၵူႈမိူင်းဢေႃႈၶႃႈ ၼႆၶႃႈၼေႃႈ။ ၵမ်းၼႆႉ ပႂ်ႉထွမ်ႇပႂ်ႉငိၼ်းထႅင်ႈ တင်းၽဵင်ႇၵႂၢမ်းဢၼ်လတ်းၶဝ်ႈၼႂ်းထိူၼ်ႇၼႂ်းလွႆၼႆၶႃႈ ပီႈၼွင်ႉဢိူၺ်း။ ၵွပ်ႈပိူဝ်ႈဝႃႈ တႆးႁဝ်းၶႃႈပဵၼ် တႆးမိူင်းၶိူဝ်း မီးၼမ်ႉလိၼ်ႁိၼ်ၽႃ ႁၢင်ႈလီထိူၼ်ႇၶိူဝ်းၽိူဝ်ႇမႆႉသေလႄႈ ၶႃႈၶဝ်ၸဝ်ႈပၢႆးမွၼ်း ၸင်ႇလႆႈမႃးဢဝ် ၽဵင်ႇၵႂၢမ်းဢၼ်ဝႃႈ မိူင်းထိူၼ်ႇမိူင်းၶိူဝ်းၼႆၶႃႈၼေႃႈ။ ၶႃႈ ပႂ်ႉထွမ်ႇထႅင်ႈၶႃႈ။ ၼႆယဝ်ႉ ၶမ်းတေလမ်းသဵင် မိင်ႇႁႃသဵတ်ႈယုင်ႈ တီႈၼႂ်းထိူၼ်ႇၶိူဝ်းမႆႉပွင်ၼႃႇ။ တႃၽဵမ်ႈမိုၼ်း ၽဵမ်ႈမိုၼ်း ၽိုၼ်ၶိင်းၵိင်ႇၼွၼ်း ႁဵတ်းပဵၼ် ၵတ်းၵေႃႈၵတ်းယဵၼ်ၶႃႈဢေႃႈၼေႃႈ။ မႅၼ်ႈၵေႃႈမႅၼ်ႈမိူဝ်ႈၶၢဝ်းဢၼ်လိူၼ်သႂ်လႅင်းပိူင် တၵ်းငဝ်းမႅင်မႆႈမႆႈၼႂ်းၽိင်ႈတုင်ပဵၼ် ၼေႃႈၸဝ်ႈ ၼေႃႈၸဝ်ႈ ၶၢဝ်းတဵင်ႈၶိုၼ်း ပိုၼ်းမိူင်းၸဝ်ႈ ယဵၼ်ဝႆႉတၢင်းမိူင်း ဝႆႉႁႂ်ႈဢၢႆမွၵ်ႇၶွမ်ႈၵႂႃႇၵူႈလွင်ႈ လႅင်းၶွင်ၼူၵူႈၵၢၼ် လူမ်းမႃးပဝ်ႇဝႃႈ သွႆးပၢၼ်သိူင်ႇ ယိင်းဢွၼ်ႇၶဝ်ၵေႃႈ ပေႃးမွႆႈလပ်း မွႆႈလပ်းထွမ်ႇ သဵင်ၵဝ်ႈမေႃႈ ၵုၵ်ႉၵု ၵုၵ်ႉၵု ပဵမ်ႇၵၼ်တီႈၼႂ်းႁူမ်ႈၽွႆႈၽိူဝ်ႇ ၼေႃႈ ပဵမ်ႇၵၼ်တီႈၼႂ်းႁူမ်ႈၽွႆႈၽိူဝ်ႇၶႃႈၼေႃႈ။ သင်ဝႃႈပုၼ်ႈၼႆႉ မုင်ႈႁၼ် ႁိုၵ်ႉလႃႇၵၢၼ်လွင်ႈ လိုဝ်းလူင်း လိုဝ်းလူင်း တီႈၼေႃႈ ယႃႇယၵ်ႉတူၺ်းၵႂႃႇ ၼေႃႈ မွၵ်ႇၵႄႇႁူင်ပေႃႈမိူဝ်ႈ ထွမ်ႇလူပီႈၼွင်ႉတႆး မွၵ်ႇၵႄႇႁူင်ပေႃႈမိူဝ်ႈ သႄႇဢၢႆႈလၢႆးႁူတ်းလူင်ၵေႃႈမီး ဢုတ်ႉပီႇယႂ်ႇတူဝ်ႁႅင်း တေဢဝ်တူဝ်ႁႅင်း တႃႇလီဢဵတ်းလူ တူဝ်ထႅၼ်ႈ သုၵ်းမိူၼ်ပႆထႃႈမႄႈ ယူႇၵႄႈလူမ်းလႅတ်ႇပႃႇမႃႇၶႃႈၵႅင်ႈ။ ပဵင်းႁၵ်ႉႁွမ်မႄႈ ပဵင်းႁၵ်ႉႁွမ်ၵႄႈဢူၵ်းမႄႈလိင်းဢွၼ်ႇ ၼေႃႈၼွင်ႉ သၼ်ႁွႆၶိူဝ်းသမ်ႉပေႃး တေမႃး လိင်းၼွင်ႉ သၼ်ႁွႆၶိူဝ်းသမ်ႉပေႃး တဵမ်တႄႉဢႃႈ တႄႉဢႃႈၼေႃႈ။ သင်ဝႃႈဝႆႉႁႂ်ႈလူမ်းထူဝ်းလဵဝ်လဵဝ် လူမ်းပိဝ်ယၢဝ်းယၢဝ်း ၵၢင်ႁၢဝ် မွၼ်းငွၼ်း လိၼ်ပိုၼ်းႁွင်ႇတၼ် လီမုင်ႈသုတ်းသၼ်ႇ တီႈဢႃႈ တီႈဢႃႈၼေႃႈ။ သင်ဝႃႈပီႈၼွင်ႉတႆးႁဝ်းၼႃႇ ဝႆႉႁႂ်ႈႁၢင်ႈလီ တီႈၼွၼ်းၼမ်ႉလိၼ်ႁိၼ်ၽႃ မိူင်းတႆး ၼမ်ႉလိၼ်ႁိၼ်ၽႃ ပေႃးၼႃႈၶိုပ်ႈတိုပ်ႉ ၼႂ်းလူင်ၶႅၼ်းငိုပ်ႈ မႆႉၵိင်ႇၵႃႈယိူင်ႈၵၼ်။ ႁၼ်ၼႃႈႁၢင်ႈတိၼ် သၢင်ႈလူင်ယၢင်ႈပုၵ်းယၢင်ႈပၵ်း ပၢႆးငွင်ႈယွၼ်ႇ သုင်ၵူမ်ႈၵုၵ်းငုၵ်း။ တႃႇလီလူၵိူဝ်မူၼ်ႈၼႃႈၶွၼ်သွမ်ႈ ၵိုတ်းထွမ်ႇသဵင်ၵၢင် ၵိူဝ်ထၢင်ႇဝႃႈသမ်ႉ ၼပ်ႉတုမ်မႆႉပုတ်ႈ ယႂ်ႇပႃႇယႃႇပုၵ်း။ ယုၵ်ႉၼုၼ်ႈ ယုၵ်ႉၼုၼ်ႈၶႃႈဢေႃႈ ပီႈၼွင်ႉတႆးဢိူၺ်းၼေႃႈ ယုၵ်ႉၼုၼ်ႈ ပိဝ်ၽူင်းၼႂ်း ႁႆႈႁၢမ်ႈႁူၵ်းၶိူဝ်း ၶေႃႈၵၢၼ်ၶိုၼ်ႈပွတ်းပၢႆ ၵႂႃႇပွမ်ႇမေႃၵေႃႈ ဢဝ်သဵၼ်ႈတၢင်းႁၢႆၶႃႈဢေႃႈၼေႃႈ။ မၢင်ၵမ်း မၢင်ၵမ်း ဢၢပ်ႈတေငိၼ်းသဵင် မေႃသွၵ်ႈသွၵ်ႈ သဵင်ပွၵ်ႈ ပီႈၼွင်ႉတႆးမိူင်းလွႆႁဝ်းၶႃႈ ဝိတ်းတွႆႇႁႂ်ႈလီမွၼ်း လီၵႆႉမိူဝ်းမၢႆ။ သၢႆသဵၼ်ႈတၢင်းဢူင်း ပဵၼ်ၶူင်း ပဵၼ်ၼႃႈၶၢင်ႈ ၼေႃႈ ၼႂ်းထိူၼ်ႇလွႆသၼ်လွႆသၼ်။ ပုၼ်ႉၼႄႇမုင်ႈႁၼ် လွႆပိမ်ႇယၢၼ်ယွင်ႇယွင်ႇ လွႆထူင်ထူဝ်းလူင်ၼၼ်ႉ ၶႅၼ်းဢမ်ႇႁိုဝ်သၢင်ႈလၼ်ႇၵၼ်။ တၼ်းယၢဝ်း တၼ်းယၢဝ်းလၢတ်ႈၼႃႇ ၶိုၼ်ႈၸွမ်းတမ်ႈပႃႇၵေႃႈ ၵႆထိူၼ်ႇသေႃး ၶၼ်ႁွင်ႉတွင်းတီႈၵွင်း ၼူၵ်ႉယုင်ႈႁွင်ႉတွင်းတီႈၼႂ်းႁူၺ်ႈ ထွမ်ႇထွမ်ႇ မၢင်ပွၵ်ႈမႃးၵေႃႈငိၼ်းယဝ်ႉ မၢင်ပွၵ်ႈမႃးၵေႃႈငိၼ်းယဝ်ႉ တီႈဢႃႈၼေႃႈ။ ဢေႃႈၶႃႈ ပီႈၼွင်ႉတႆး ပီႈၼွင်ႉၸၢဝ်းၶိူဝ်း ဢၼ်တီႈမေႃထွမ်ႇၽဵင်းၵႂၢမ်း ဢၼ်တီႈပၼ်ႁႅင်းသဵင်ၵွင်ႈ ၶေႃႈၵႂၢမ်းၶႃႈၶဝ်လႄႈ ၼၢင်းမျႃႉတီႇ ၸၢႆးသၢင်ႇယွၼ်း ၸၢႆးသၢင်ႇယွၼ်း ၼၢင်းမျႃႉတီႇ ၼႆၶႃႈၼေႃႈ။ ႁူမ်ႈပႃးပီႈၸၢႆးၽႃႉလင်ဝဵင်းပၢင်လူင် ၼႆၵေႃႈပဵၼ်ၶႃႈၶဝ် ၼၢင်းမျႃႉတီႇ ၼႆၶႃႈၼေႃႈ။ ၵမ်းၼႆႉတႄႉ ၼၢႆးမွၼ်ႇ ႁၵ်ႉပိုၼ်းမိူဝ်ႈၵွၼ်ႇ ႁွင်ႉၵႂၢမ်းၼႄပၼ် လုၵ်ႈဢွၼ်ႇၼေႃႇတႅၼ်းႁဝ်း ႁႂ်ႈလႆႈဢဝ်မီးတီႈ တွင်းမၢႆဝႆႉၵႂႃႇ ၼႆၶႃႈၼေႃႈ။ သင်ဝႃႈပီႈၼွင်ႉၶႃႈ လီထွမ်ႇ လီငိၼ်း သဵင်ၽဵင်းၵႂၢမ်းတႆးပၢၼ်ၵဝ်ႇၼႆ ၶႃႈၶဝ် ၸဝ်ႈပၢႆးမွၼ်း ၼၢႆးမွၼ်ႇၵေႃႈၼႆႉ တေၶတ်းၸႂ်သိုပ်ႇဢွၵ်ႇႁွင်ႉပၼ်ၼႆၶႃႈၼေႃႈ။ ၵေႃႈသဵင်ၶေႃႈၵႂၢမ်းတႄႉ မီးယူႇထႅင်ႈၼႆၶႃႈ။ ထႅင်ႈပုင်ႈၼိုင်ႈၶႃႈ ထႅင်ႈပုင်ႈၼိုင်ႈၵေႃႈ ႁဝ်းၶႃႈ တေယွၼ်းလႆႈ ၵိုတ်းလိုဝ်ႈသဵင် ယွၼ်ႉပိူဝ်ႈဝႃႈ မိူဝ်ႈဝႃးၼႆႉၼႆၶႃႈၼေႃႈ ၶႃႈၶဝ် ၶတ်းၸႂ် ၵႂႃႇသိုဝ်ႉၶိူင်ႈႁူင်းၼႆၶႃႈၼေႃႈ။ ၶိူင်ႈၽူင်းၶဝ် ၶဝ်ၼႆႉမၼ်း ၶဵၼ်တႅမ်ႈလိၵ်ႈတႆးဢမ်ႇလႆႈၼႆၶႃႈၼေႃႈ ပီႈၼွင်ႉဢိူၺ်း။ ယဝ်ႉၵေႃႈ ၵႂႃႇၺႃး ၽေးၵိုင်ႉၵၢင်ႉဢွၼ်ႇ တုမ်ႉတိူဝ်ႉဢိတ်းၼိုင်ႈၼႆၶႃႈ။ မိူင်းတႆးႁဝ်းၶႃႈၼႆႉ ၼႂ်းဝဵင်းၼႆႉၼႆၶႃႈၼေႃႈ ၽူႈမီးပုၼ်ႈၽွၼ်းၶဝ်ၵေႃႈ ဢမ်ႇႁဵတ်းၸွမ်း လွၵ်းလၢႆးလွင်ႈပၵ်းပိူင်မၢၼ်ႇမႅၼ်ႈယဝ်ႉႁႃႉၼႆၶႃႈ။ သဵၼ်ႈတၢင်းဢၼ်ၶႃႈၶဝ်လႆႈပႆၵႂႃႇၼၼ်ႉ တီႈတႄႉလူတ်ႉၼႆႉ မၼ်းဢမ်ႇလူဝ်ႇလႆႈမႃးၸွမ်းသဵၼ်ႈတၢင်းဢၼ်ၼၼ်ႉၼႆၶႃႈၼေႃႈ။ မႃးၽႃႇၺႃးၵၼ်တေႃးၶႃႈ ၶႃၶဝ် ၶဝ်ၸဵပ်းဢိတ်းၼိုင်ႈၼႆၶႃႈ။ ၵူၺ်းၵႃႈ ဢမ်ႇပဵၼ်သင်ၶႃႈ ပေႃးပဵၼ်ၼမ်ႉၸႂ်ၵႅၼ်ႇၶႅင်ဝႆႉၶႃႈ။ သမ်ႉဝႃႈပဵၼ်ၼၢင်းယိင်းသေတႃႉၼႆၵေႃႈ ၼမ်ႉၸႂ်ၵႅၼ်ႇၶႅင် ၵႅၼ်ႇၶႅင်တွၼ်ႈတႃႇသင်ၶႃႈလႃႇၼႆ တွၼ်ႈတႃႇၶိူဝ်းတႆးၶႃႈ။ ၶႃႈတေပႆႇတၢႆၶႃႈၼႃႇ ပေႃးဝႃႈၶႃႈပႆႇလႆႈၸွႆႈၵၼ် ၽဵင်ႇထုင်းတႆးႁဝ်းၶႃႈ ႁႂ်ႈပေႃးလႆႈတဵမ်ထူၼ်ႈၼႆၶႃႈၼေႃႈ။ ယဝ်ႉၵေႃႈ ဢဝ်ၵုင်ႇဢဝ်မုၼ် ပီႈၼွင်ႉတႆးႁဝ်း ၵူႈဝၢၼ်ႈၵူႈမိူင်း ဢမ်ႇဝႃႈၼႂ်းဝဵင်းၼွၵ်ႈဝဵင်း ႁၵ်ႉၵၼ်ၶႃႈ မိူဝ်ႈလဵဝ်။ တူင်ႉတိုၼ်ႇ ႁူႉၸၵ်းၶိူဝ်း ပေႃးႁဝ်းၶႃႈႁူႉၸၵ်းပိုၼ်းၼႆၵေႃႈ တိုၼ်းႁၵ်ႉၶိူဝ်းၶႃႈ ပီႈၼွင်ႉဢိူၺ်း။ ယွၼ်ႉပိူဝ်ႈဝႃႈသင်ၼႆ ႁဝ်းၶႃႈ ဢၼ်ႁဝ်းၶႃႈလႆႈမႃးပိုၼ်ၽၢဝ်ႇ ၵူႈဝၢၼ်ႈၵူႈမိူင်းၼႆႉ ဢမ်ႇၸႂ်ႈဝႃႈၵၢၼ်တိုၵ်းသူၼ်းလွင်ႈႁၢႆႉၼႆၶႃႈ။ တိုၵ်းသူၼ်းၶိူဝ်း ၸၢဝ်းၶိူဝ်းတႆး ဢၼ်ယူႇၵိုၵ်းၼႂ်းၽႅၼ်ႇလိၼ်လူင်မိူင်းတႆးႁဝ်းၶႃႈၼႆႉ မိူင်းလွႆမိူင်းတႆးႁဝ်းၶႃႈၼႆႉ ႁႂ်ႈလႆႈၵျေႃႇမူၼ်ႈသိူဝ်းၸႂ်လႄႈ ယွၼ်ႉပိူဝ်ႈၼၼ် မိူဝ်ႈဝႃးၼႆႉ ယိၼ်းၶေႃးၶူမ်ၸႂ်လဵၵ်ႉၼႆၶႃႈ။ ပေႃးပဵၼ်ၽူႈယိင်းဢၼ်တီႈၸႂ်ဢမ်ႇပေႃးၶႅင်ၼႆၶႃႈ တႃႇတေလႆႈၶိုၼ်းမႃး ႁွင်ႉၵႂၢမ်းဢွၼ်ႇၼႄ ပီႈပီႈၼွင်ႉၼွင်ႉၶဝ်ၼႆႉ သင်ၸိူဝ်ႉဝႃႈမၼ်းၸဵပ်းမိူၼ်ၼင်ႇၶႃႈၶဝ်ၸဵပ်းၼႆၼႆ ဢမ်ႇပဵၼ်လႆႈယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ၶႃႈၶဝ်သမ်ႉ ဢမ်ႇၽွင်းလိူဝ်လႆႈ ၸူဝ်ႈတူႈမီးလူမ်းထူၺ်ႈၸႂ်ယူႇၼႆႉၼႆ ဢမ်ႇႁူႉဝႃႈ မိူဝ်ႈၽုၵ်ႈမိူဝ်ႈႁိုဝ်း ႁဝ်းၶႃႈတေယူႇလႆႈမိူင်းၵူၼ်းႁႃႉ ဢမ်ႇယူႇ။ ၵၢၼ်ဢၼ်ႁဝ်းၶႃႈ ႁွင်ႉၵႂၢမ်းလႄႈသင် ၵၢၼ်ဢၼ်ႁဝ်းၶႃႈမႃးတိုၵ်းသူၼ်း ပီႈၼွင်ႉတႆးႁဝ်းၶႃႈ ပၼ်ႁႅင်း တွၼ်ႈတႃႇၼေႃႇတႅၼ်းႁဝ်းၶႃႈ ၸိူဝ်းၼႆႉလႄႈသင်ၼႆ ပေႃးမိူၼ်မိူဝ်ႈဝႃး သင်ၸိူဝ်ႉဝႃႈ မႃးၽႃႇၺႃးသႂ်ႇတၢင်းတူဝ်တၢင်းၶိင်းၼႆ ၸဝ်ႈပၢႆးမွၼ်းၵေႃႉၼႆႉ တၢႆဢဝ်ႁင်းၵူၺ်း ၵိင်ႇဢဝ်ႁင်းၵူၺ်း ၼႂ်းဝဵင်းၼၼ်ႉၶႃႈ။ ဢမ်ႇမီးၽႂ်မႃးတူၺ်းၶႃႈ ပီႈၼွင်ႉဢိူၺ်း၊ ၶိူဝ်းပိူၼ်ႈၶႃႈလႄႈၼေႃႈ။ ဢေႃႈ ၶိူဝ်းပိူၼ်ႈၼႆႉ မႃးယၵ်ႉတူၺ်းၶႃႈ၊ ၸဵပ်းဢူႈၵေႃႈ မႃးယၵ်ႉတူၺ်းၶႃႈ၊ ၵၼ်ႉၵူၵ်ႉတူဝ်ၸဝ်ႈၵဝ်ႇႁေ လုၵ်ႉ ၶိုၼ်းသိုပ်ႇၽူင်းႁွင်ႉ ဢူၺ်းၵေႃႉလီ မႃးဢဝ်ၵႃးႁပ်ႉမႃး ၸွင်ႇမၼ်းလီယူႇၶႃႈ ပၵ်းပိူင်ၼႆႉဢၼ်ၼႆႉ။ ၶႃႈသမ်ႉဝႃႈႁွင်ႉ ၽူႈမီးပုၼ်ႈၽွၼ်းမၢၼ်ႈၶဝ်ဝႃႈႁိုဝ်လႃႇၼႆ ပဵၼ်သင် သဵၼ်ႈတၢင်းဢၼ်ၼႆႉ သူပဵၼ်ၵူၼ်းမီးပုၼ်ႈၽွၼ်း ပဵၼ်သင်သူဢမ်ႇပၼ်လူတ်ႉမႃးလႃႇ။ ၵူၼ်းဢၼ်ၽႃႇၼႆႉ ယႃႇမႃးယွၵ်ႇၶႃႈ ၶႃႈဢမ်ႇဢဝ် ၶႃႈဢမ်ႇလူဝ်ႇငိုၼ်းၶႃႈ၊ ၶႃႈလူဝ်ႇပၵ်းပိူင်သူဝႆႉၶႃႈ ဝႃႈၼႆၶႃႈၼေႃႈ။ ဢၼ်ၼႆႉပဵၼ်လွင်ႈတႄႉၶႃႈၼႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ မိူင်းတႆးႁဝ်းၶႃႈ လႆႈမႃးဢုပ်ႉပိူင်ႇၽွင်းငမ်း လွင်ႈပၵ်းပိူင်ၼႆႉ ၶႃႈတေၸူမ်းမွၵ်ႈၵႃႈႁိုဝ်ၶႃႈ။ တေႃႈလဵဝ် ပၵ်းပိူင်ဢၼ်ၸိူဝ်းၼႆႉ မၼ်းဢမ်ႇမီးတွၼ်ႈတႃႇ ၵူၼ်းတင်းၼမ်ဢေႃႈၶႃႈ။ ၽႂ်ၶႂ်ႈၽႃႇ ၽႂ်ၽႃႇ ဢမ်ႇၼၼ်ၵေႃႈ ပႂ်ႉဢဝ်ငိုၼ်းၵူၼ်းဢၼ်တေမီးတၢင်းၽိတ်းၵူၺ်းၶႃႈ၊ ဢမ်ႇၼၼ်ၵေႃႈ ပႂ်ႉႁႄႉၵင်ႈပၼ်ၽေးၶႃႈ။ ဢၼ်ၼႆႉၼႆၵေႃႈ ၶႃႈၵေႃႈဢမ်ႇပႆႇပွင်ႇၸႂ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ၊ ပေႃးမႃးလၢတ်ႈၼမ်ၵေႃႈ ၶမ်ၸႂ်ၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ပီႈၼွင်ႉတႆးႁဝ်းၶႃႈ ပေႃးမႃးၼႂ်းဝဵင်း ယႃႇပေဝႃႈ ပၵ်းပိူင်ၼႂ်းဝဵင်းၼႆႉ မၼ်းၶိုၵ်ႉၶႅမ်ႉၼႃႇ၊ ပိူၼ်ႈတေတူၺ်းပၼ် လွင်ႈလူတ်ႉၵႃး ၵႂႃႇမႃးႁႂ်ႈလွတ်ႈၽေးၼႆ ႁဝ်းၶႃႈလူဝ်ႇဝႄႈဢဝ်ႁင်းၵူၺ်းႁဝ်းၶႃႈၼႆၶႃႈၼေႃႈ။ တူဝ်ၶႃႈၶဝ်လႆႈထူပ်းၺႃးမိူဝ်ႈဝႃးၼႆႉၼႆ ပဵၼ်ဢၼ်တိူဝ်ႉၸႂ်ၶႃႈ ပီႈၼွင်ႉဢိူၺ်း။ ပေႃးပဵၼ်တႆးႁဝ်းၶႃႈ ၼမ်ၶိုၼ်ႈ ၼႂ်းဝဵင်းၼႆ ၽႂ်ၵေႃႈတေမႃးၸုင်ဢဝ်မိုဝ်းၶႃႈၶဝ်လုၵ်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမ်ႇပဵၼ်ပိူၼ်ႈၶႃႈၼႃႇ၊ ပိူၼ်ႈယၵ်ႉတူၺ်းၶႃႈ ပီႈၼွင်ႉဢိူၺ်း။ မိူၼ်ၵူၼ်းတုၵ်ႉၶိတ်ႉတႃႉ လူမ်ႉပႅတ်ႈၼႂ်းၵၢင်ဝဵင်း ႁဵတ်းၼၼ်ၵူၺ်းၶႃႈ ပီႈၼွင်ႉ။ ၵူၼ်းႁေႃႈၽႃႇၵေႃႈ တူပ်းႁူဝ်လုပ်ႈလင်ၵၼ်ၼႆၵေႃႈ သွင်ႉပႅတ်ႈယဝ်ႉၶႃႈ။ ငိုၼ်း 5 ပႅၵ်ႉ 10 ပႅၵ်ႉၵေႃႈ ဢမ်ႇလႆႈမႃးယေႃႇသေၼႆၶႃႈ။ ၵူၺ်းၵႃႈ ဢမ်ႇပဵၼ်သင်ၶႃႈ ပီႈၼွင်ႉဢိူၺ်း၊ ၸႂ်ၵႅၼ်ႇၶႅင် တွၼ်ႈတႃႇၶိူဝ်းယူႇၼႆ။ ဢေႃႈၶႃႈ ၶိုၼ်းပႂ်ႉထွမ်ႇသဵင်ၽဵင်းၵႂၢမ်းၶႃႈၶဝ်ထႅင်ႈ။ ပုၵ်ႈၼိုင်ႈယဝ်ႉၼႆၶႃႈ ယွၼ်းလိုဝ်ႈၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉဢိူၺ်း ထွမ်ႇလွႆးလွႆးၶႃႈၼေႃႈ ပၼ်ႁႅင်းၶႃႈ။ ၵေႃႉဢၼ်ပၼ်ႁႅင်းၼၢႆးမွၼ်ႇမိူဝ်ႈၼႆႉ ပဵၼ်ဢၼ်ယိၼ်းလီယိၼ်းၸူမ်း ၵူႈၵေႃႉၵူႈၵူၼ်းတႄႉတႄႉၶႃႈ။ ၶပ်ႉၶၢဝ်းထႅင်ႈၼႂ်းထိူၼ်ႇၶႃႈၼေႃႈ။ ၼႆယဝ်ႉ ပေႃးတေတမ်းပႆ ၸွမ်းသၢႆတၢင်းပဵင်း သမ်ႉယၢၼ်ပီႈၼၢၼ်းၽႅဝ် ၼေႃႈ ပီႈၼၢၼ်းၽႅဝ်။ ဢႅဝ်ၶႃၵူၼ်း မိူဝ်ႈလႂ်လႃႇ တေပူၼ်ႉၼေႃႈ ၸဝ်ႈၼႂ်းပႃႇၵေႃႈ ယႃႇၶတ်းမွၼ်း။ ပေႃးတေယၢင်ႈႁူင်ယၢင်ႈႁၢင်ႈ ပၢင်ပႆမၢၵ်ႇလူင်ၼၼ်ႉ မၼ်းထုၵ်ႇလွမ်ၶႂ်ႈႁႃၼွၼ်း။ တွၼ်ႈတီႈတူၺ်း ႁၢင်ႈငူးလိူၼ်ဝႆႉၼႃႇ ၵူဝ်ႁုင်လွင်ဝဵင်းယၢပ်ႇၵိၼ်ၼႃႇ တိၼ်ယၢပ်ႇဝႆႉမိၼ်ၼႃႇ တီႈဢႃႇၼေႃႈ။ သင်ဝႃႈပုၼ်ႉၼႆႉ မၢင်ၼၼ်ႉၵေႃႈ ႁၼ်တူဝ်မီး ပေႃးလမ်ၵုမ်းငုမ်း ပဵၼ်ၸုမ်း ပဵၼ်ၸုမ်း ပႆၸွမ်းတပ်ႉလၢၼ်ႁိၼ်။ လိၼ်ၼႃႈထုင်ႉမိူင်းၸိုင်ႈတႆး မူႇမိူဝ်းမူႇမႃး ယၵ်ႉပႃးတူၼ်ၶႃဢွၼ်ႇၼႃႈ ၼႆၵေႃႈ မၼ်းႁွၼ်ၸွမ်းလူမ်း။ တႃႇလီၶေႃးၶွမ်ႇၸွမ်းၶဝ် ၼူၵ်ႉမူၺ်ဢွၼ်ႇ သွႆႈယူႇတႂ်ႈပိၵ်ႇမႄႈ သႃႇသေဝၢမ်ႇသႂ်ႇမႅဝ်း သုပ်းၵိၼ်ၼူမ်း ၵိၼ်ၼႃႈၼူမ်း။ ၶူမ်ႈၵေႃႈသၵ်းတႅၼ်း ပၼ်လုၵ်ႈၸူမ်း ဢသူပ်းဢွၼ်ႇ ဢိုမ်ႇၼမ်ၼႆၶႃႈ။ ၶူမ်ႈၵေႃႈသၵ်းတႅၼ်းၼႃႇ ပၼ်လုၵ်ႈၸူမ်း ဢသူပ်းဢွၼ်ႇ ဢိုမ်ႇၼမ်ၼႆၶႃႈ ယဝ်ႉဢေႃႈၼေႃႈ။ သင်ဝႃႈၼႆယဝ်ႉ ပီႈၼွင်ႉၶိူဝ်းတႆး ပီႈၼွင်ႉၸၢဝ်းၶိူဝ်းမိူင်းတႆးသၼ်လွႆ ဝႆႉၶဝ်ႈပဵၼ်ၵုမ်းၵွင်ႁွင်ႇ ပုတ်ႈႁူဝ်တူၼ် မူၼ်ႈၶိူဝ်း ယိူဝ်ႈၶႃႈ ယႃႇပႃႇပႅၵ်ႇ လႅၵ်ႈလႅဝ်လုမ်းပိူမ်မိူဝ်ႈ။ ၼိူဝ်တပ်ႉလွႆ လဵပ်ႈလတ်းဝႆႉၸွမ်း တဵမ်သၼ်လၼ်ႇ ဢၢပ်ႈႁွတ်ႈၼၢၼ်းပွင် ၼႂ်းၵႄႈလူင်လိုင်း။ သင်ဝႃႈပီႈၼွင်ႉႁဝ်း မၢင်တီႈလတ်းၽႃႇပႃႇၵုတ်ႇႁူၵ်း ၼမ်သိပ်းသုၵ်းယုင်း ၸီႉၼေႃႈ ၸဝ်ႈၼႂ်းပႃႇ တွင်ႇတိုင်ႇ တွင်ႇတိုင်ႇ။ ငိၼ်းၼႃႇထႅင်ႈသဵင်သႃႇယႂ်ႇ သႃႇယႂ်ႇႁွင်ႉပၼ်ၼႃႇ သဵၼ်ႈတၢင်းၵေႃႈၸၼ်ႁိူဝ်းၼူၼ်းဝႆႉတၢၼ်ႇ တၢၼ်ႇၼႃႇ တိၼ်တွမ်တမ်ၶပ်ႉၶႃၶဝ်ႈၼႂ်းထိူၼ်ႇ လွႆလုၵ်ႈသႅမ်ယႂ်ႇ လွႆလုၵ်ႈသႅမ်ယႂ်ႇၶႃႈၼေႃႈ။ လိူၵ်ႈဢဝ်လွၼ်ႉမူၼ်းၶေႃႈၵႂၢမ်း ၼမ်းၶဝ်ႈသဵၼ်ႈတၢင်း ၶဝ်ႈၼႂ်းထိူၼ်ႇ လွႆဝႃး လွႆဝႃး။ မၢင်ဢၼ်မုင်ႈႁၼ်တူၼ်ႈလူင်မၢၵ်ႇၵႃႇ သုၵ်းၼႃႇ လိင်းလႃႇၼူၵ်ႉၶူၵ်ႇ သၵ်းၼူၵ်ႇသမ်ႉဢမ်ႇၽႃႈမၼ်ႈမေႃပေႃး ၵႃလမ်တူဝ်ၼၼ်ႉမၼ်ႈမေႃပေႃး။ ၼေႃႈ တွၼ်ႈၶေႃႈဢွၼ်ႇ ၶူမ်ယွၼ်ႉၸွမ်း တွင်းလေႃး တွင်းလေႃးသႃႇ တေပိုင်ႈၽွႆႈမႆႉလမ်လႄႈ ပီႈၼွင်ႉတႆးဢေႃႈၼေႃႈ ၼေႃႈ တွင်းလေႃး တွင်းလေႃးသႃႇ တေပိုင်ႈၽွႆႈမႆႉလမ်လႄႈ လႃႈၼႆၼေႃႈ။ ၸင်ႇဝႃႈၼႆဢေႃႈ ၶၢဝ်းဝၼ်းလႅတ်ႇၶႅၼ်ႇ ၵၢင်ဝၼ်းၼႆႉ မၼ်းႁႅင်းၼႃႇၶႃႈၼေႃႈ၊ လႅတ်ႇၵၢင်ဝၼ်းၼႆႉ မၼ်းလိူတ်ႇမၼ်းမႆႈၼႃႇၼႆၶႃႈၼေႃႈ။ ၼႆဢေႃႈ ၶၢဝ်းဝၼ်းလႅတ်ႇၶႅၼ်ႇ မၢင်တီႈၵေႃႈဢႅၼ်ႇ ၼႅတ်ႈၼႃႇၼေႃႈ ၼႅတ်ႈၼႃႇၼေႃႈ တၢင်းယၢဝ်း။ သင်ဝႃႈၸဵဝ်းတႄႉ တိၼ်တွမ်တမ်း တွမ်တမ်း တွမ်တမ်း ၼပ်ႉၸွမ်းၼင်ႇသဵင်ၼူၵ်ႉ ပွၵ်ႉ ပွၵ်ႉ ပွၵ်ႉၵၼ်တိုၼ်ႇၶႃႈ ပွၵ်ႉၵၼ်တိုၼ်ႇၶႃႈ။ ဢၼ်တူႉၼွၼ်းလပ်းယူႇၼၼ်ႉ ယႃႇပေႁဵတ်းၵႅင်ႈၼွၼ်းလပ်းၼႆၶႃႈၼေႃႈ။ မၢင်တီႈၵႃႈၵႃႈထွမ်ႇထွမ်ႇ ၸႅင်ႈဢမ်ႇၸႅင်ႈ သဵင်ႁွင်ႉၽၢၼ် ဢၢပ်ႈမူဝ်းတပ်ႉတၢင်းဢွၵ်ႇ ၶဝ်ႁွင်ႉၵူၵ်းၵူၵ်း။ ထွၵ်ႈလိတ်ႈၵိၼ်ၶဝ်ႈဝၼ်းႁေႃႇ တွင်ႇၵူၺ်ႈၵပ်းၼိူဝ်ႉၸီႉၸီႉ မျႃႉတီႈဢမ်ႇလူမ်းႁွၼ်ႉ မျႃႉတီႈဢမ်ႇလူမ်းႁွၼ်ႉ ၶႃႈဢေႃႈ မၼ်းႁွမ် မၼ်းပီႈမႃးႁွမ် ၶႃႈၼေႃႈၼႆႉ ၶႃႈၼေႃႈၼႆႉ။ သင်ဝႃႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸဝ်ႈ ဝႆႉၶဝ်ႈပဵၼ်တၢင်းလိၼ်ၵွႆၵွႆ ႁွႆတိၼ်ဝူဝ်းၵွႆ ၼႂ်းၶၢႆဢိူၵ်ႇ ၶိူဝ်းႁိၼ်ၸပ်းတွမ် ၼႂ်းၶၢႆဢိူၵ်ႇ ၶိူဝ်းႁိၼ်ၸပ်းတွမ်။ လွမ်မုင်ႈမိူဝ်းမုင်ႈမႃး ယၵ်ႉပႃးၼမ်ႉၼႂ်းဢိူင်ႇ ၶဵဝ်တဝ်ႈ ပုၼ်ႉၼႆႉၶဵဝ်တဝ်ႈ။ ပုၼ်ႉၼႆႉပႃးၸဵမ်ၼမ်ႉဢမ်ႇလိုၵ်ႉဢမ်ႇတိုၼ်ႈ ၵၼ်တေႃးၶႃႈ ပီႈၼွင်ႉတႆးဢိူၺ်း ၵၼ်တေႃးၶႃႈၼေႃႈ ၸဝ်ႈပေႃႈပွႆႇၶႃႈလဝ်ႈ။ ႁဝ်းၶႃႈမႃးယူႇ ဢိင်ပိုင်ႈၼႂ်းၽႃႉၶူင်းလိၼ် ယွၼ်းၵၼ်တေႃႇၽႃႉၶူင်းလိၼ်ၶႃႈယဝ်ႉၼေႃႈ။ ဢေႃႈၶႃႈ ယွၼ်းတမ်းဝၢင်းတီႈၼႆႈၵွၼ်ႇၶႃႈ ၼႆၶႃႈ။ ပီႈၼွင်ႉႁဝ်းၶႃႈ ဢၼ်ၵႂႃႇႁဵတ်းၵၢၼ်ၼႆၵေႃႈ တေဢမ်ႇတၼ်းထွမ်ႇၼႆၶႃႈ။ သင်ဝႃႈပီႈၼွင်ႉႁဝ်းၶႃႈ ဢမ်ႇဝႃႈၼႂ်းဝဵင်း ဝၢၼ်ႈၼွၵ်ႈ မိူင်းတႆး မိူင်းထႆး မိူင်းၶႄႇၼႆၶႃႈၼေႃႈ ဢၼ်လႄႇၶၢဝ်းႁိုင် ၶႅၼ်းတေႃႈၸႂ်ထိုင်မိူင်းၽႅၼ်ႇလိၼ်လူင် မိူင်းၸိုင်ႈတႆးႁဝ်းၼႆၶႃႈ။ ဢွၼ်ၵၼ်မႃးယူႇမႃးသဝ်း သင်ၸိူဝ်ႉဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ႁၵ်ႉၼိူဝ်ၽဵင်းၵႂၢမ်း ၶႃႈၶဝ်ၼၢႆးမွၼ်ႇ ႁၵ်ႉပိုၼ်းမိူဝ်ႈၵွၼ်ႇၼႆၶႃႈၼေႃႈ။ မွၵ်ႇလၢတ်ႈၼႄ ပီႈပီႈၼွင်ႉၼွင်ႉႁဝ်းၶဝ်ၶႃႈၼႆၼႆၶႃႈ။ ႁႂ်ႈလႆႈဢဝ်တွင်းၵိုမ်း ယႃႇပေလိုမ်းၵၼ်ၼႆၶႃႈ။ ၵူႈဝၼ်းၵူႈဝၼ်း တေမႃးႁွင်ႉၵႂၢမ်းၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇၼႆၶႃႈ။ ၼိုင်ႈဝူင်ႈၼိုင်ႈပွၵ်ႈလႄႈ ၼိုင်ႈလိူၼ်ၼိုင်ႈပွၵ်ႈၼႆ ႁႂ်ႈပေႃးလႆႈၵျေႃႇလႆႈသိူဝ်းၼႆၶႃႈ။ ယဝ်ႉၵေႃႈ ယွၼ်းၽၢၵ်ႇထိုင် ၸဝ်ႈပၢႆးမွၼ်းႁဝ်းၶႃႈ ဢမ်ႇဝႃႈပၢၼ်ၵဝ်ႇပၢၼ်မႂ်ႇ ဢွၼ်ၵၼ်လုၵ်ႉတိုၼ်ႇ ၶိုၼ်ႈမႃးႁွင်ႉၵႂၢမ်း ယႃႇပေဝႆႉတၢင်းဢၢႆၼႆၶႃႈ။ ဢၼ်မေႃၶိုၵ်ႉၶႅမ်ႉၵေႃႈ မီးတင်းၼမ်ၼႆၶႃႈ။ ၼွင်ႉမေႃၵႂၢမ်း ၼွင်ႉယိင်းမေႃၵႂၢမ်းဢွၼ်ႇႁဝ်းၶႃႈတင်းၼမ်၊ ၼွင်ႉၸၢႆးမေႃၵႂၢမ်းဢွၼ်ႇႁဝ်းၶႃႈတင်းၼမ်၊ ပီႈၼၢင်းၼၢႆးမွၼ်ႇ ပၼ်ႁႅင်းၼႆၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶဝ်ၶႃႈ ႁူႉၸၵ်းၼၢႆးမွၼ်ႇၵေႃႉၼႆႉၼႆၶႃႈ။ တွၼ်ႈတႃႇ သမ်ႉဝႃႈ လၵ်းဢၼ်ၼႆႉ မၼ်းႁႅင်ႈသေတႃႉၼႆၵေႃႈ ႁၢၵ်ႈမၼ်းၼၼ်ႉ တုၸိုမ်ႈၶဝ်ႈၼႂ်းၽႅၼ်ႇလိၼ်ပထဝီႇ ၼင်လိၼ်မိူင်း တုတေၶိုၼ်းဢွၵ်ႇၼေႃႇႁုၼ်ႈမႂ်ႇထႅင်ႈယူႇၼႆၶႃႈၼေႃႈ။ ၵေႃႈ ပေႃးၶႃႈတေဝူၼ်ႉဝႃႈ ႁႅင်ႈၶႃႈလႃႇ ပီႈၼၢင်းမျႃႉတီႇႁဝ်းၶႃႈၼႆႉ သမ်ႉပေႃးႁိုင်ယဝ်ႉ ဢမ်ႇၸႂ်ႈၶႃႈယူဝ်ႉ။ တီႈမိူဝ်ႈပၢၼ်ႁဝ်းၶႃႈ တူၺ်းလဵင်ႉဝူဝ်းလဵင်ႉၵႂၢႆးၸွမ်း တူင်ႈႁႆႈတူင်ႈၼႃး တီႈမိူဝ်ႈပၢၼ်သၢဝ်မၢဝ်ႇ တူၺ်းၽႆးၶႃးၼႆၶႃႈၼေႃႈ။ ပဵၼ်သင်လႄႈ သမ်ႉ တူၺ်းပႆႇထဝ်ႈၶႃႈလႃႇ တူၺ်းၸႂ်ႉလႆႈယူႇၶႃႈလႃႇ ဢၼ်ဝႃႈၼၼ်ႉၼႆ ၶႃႈတေလၢတ်ႈၼႄ လွင်ႈထဝ်ႈလွင်ႈႁဵဝ်ႇၼႆႉၼႆၶႃႈ မၼ်းပဵၼ်ၵၢပ်ႈၶိုၼ်ႈယႂ်ႇမႂ်ႇသုင်ၶႃႈ။ ၵႅမ်ႇမရႃႇမႃးၸွႆႈၵမ်းၶႃႈၼေႃႈ။ မိူၼ်ၼင်ႇၶႃႈ ပေႃးမႃးတိုတ်ႉဢဝ်ႁၢင်ႈဢၼ်ႁဝ်းၶႃႈၶဵင်ႇလီၼႆၵေႃႈ ႁၢင်ႈလီၼႆၶႃႈ။ ပေႃးမႃးႁၼ်တူဝ်တႄႉတႄႉ လူဝ်ႇႁွင်ႉဝႃႈၼၢႆးမွၼ်ႇၼႆ ၵႅတ်ႇတိုဝ်ႉႁၢင်ႈႁွင်ႈမၼ်းဝႆႉဢွၼ်တၢင်းၼႆၶႃႈၼေႃႈ။ ၵမ်းတေဝႃႈ ပေႃးၸႂ်ႁဝ်းၼုမ်ႇၼႆ ဢူဝ်း မၼ်းႁၢင်ႈဢၼ်ၼႆႉၵေႃႈ မၼ်းၼၢၼ်းၵေႇၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉႁိုဝ်ၼႆ ၶႃႈၶဝ်ၼႆႉ လွင်ႈတႄႇၼႃႈႁိူၼ်းတႃယေး လွင်ႈၸဝ်ႈလွင်ႈၽူဝ်ၼႆႉ ဢမ်ႇပေႃးသူၼ်ၸႂ်ၼမ်ၼႆၶႃႈၼေႃႈ။ မၢၵ်ႇႁူဝ်ၸႂ်ၵေႃႈ ယုမ်ႉတႃႇသေႇၼႆၶႃႈ။ တေႃႇဢမ်ႇလိူဝ်သေ ပိူၼ်ႈဢဝ်လူတ်ႉၶိူင်ႈလူင် ၽႃႇၶႃၼႆႉ ၸဵပ်းမွၵ်ႈၵႃႈၼႆ လႅၼ်ႈၵႂႃႇၸူး ဢီႇယႃႈၸဝ်ႈႁူင်းယႃ ဢမ်ႇၸႂ်ႈၶႃႈ မႃးဢဝ်ဢီႇယႃႈတႆးႁဝ်းၶႃႈ ဢုပ်ႇၵူၺ်းၼႆၶႃႈၼေႃႈ ပီႈၼွင်ႉၶႃႈ။ ၽၵ်းမုင်ႈၽိူၵ်ႇၼႆၶႃႈ ပီႈၼွင်ႉ။ ၽၵ်းမုင်ႈၽိူၵ်ႇၼႆႉ မၼ်းဢဝ်မႃးႁၢင်ႈၽႆးဢုပ်ႇၼႆ ဢူဝ်း မိူဝ်ႈဝႃးတႄႉ တၼ်းတေၶႂ်ႈဝႃႈသွင်ႇဢဝ်ၶႃႈၼႆၼေႃႈ။ ၵူၺ်းၵႃႈ မိူဝ်ႈၼႆႉတႄႉ ၵႅၼ်ႇၶႅင်ၶိုၼ်းၼႆၶႃႈ။ မၼ်းပႆႇတၢႆငၢႆႈငၢႆႈၵေႃႈ လူးၼႆၼႆၶႃႈၼေႃႈ။ ၵူၺ်းၵႃႈ ပႆႇၶႂ်ႈတၢႆၶႃႈ ပီႈၼွင်ႉၶႃႈ။ ၵူဝ်တႄႉ ဢမ်ႇၵူဝ်တၢႆၶႃႈၼႃႇ။ ႁဵတ်းသင်လႄႈ ႁဝ်းၶႃႈပႆႇၶႂ်ႈတၢႆၼႆ ႁဝ်းၶႃႈပႆႇလႆႈၸွႆႈသင် ၸိူဝ်ႉၶိူဝ်းၸဝ်ႈၵဝ်ႇ။ ဢၼ်ႁဝ်းၶႃႈၸွႆႈဢဝ်ၽဵင်းၵႂၢမ်းၼႆႉ မိူဝ်ႈၶႃႈၶဝ်တူၺ်းႁွင်ႉ တူၺ်းၵေႃႉလဵၵ်ႉၼၼ်ႉၼႆ ၼိူဝ်ႉၵႂၢမ်းၶႃႈၼၼ်ႉ တူၺ်းဢဝ်ၶေႃႈၵႂၢမ်းပိူၼ်ႈမႃးၸႂ်ႉဢႃႈ။ မိူၼ်ၸိူင်ႉ ပီႈၸၢႆးသၢင်ႇသူၺ်ႇၶဝ် ၵႆႉႁွင်ႉမိူဝ်ႈၵူႈပွၵ်ႈ ပႂ်ႉထွမ်ႇၵၼ်ၼႃႇ။ ၶိတ်ႉလူမယႃႉ ၶိတ်ႉၼမ်မႃးထီးၵွႆး။ ဢေႃႈ ၶိတ်ႉလူမယႃႉၼႆႉ မၼ်းပဵၼ်ၵႂၢမ်းၽႂ်ၶႃႈ ပီႈၼွင်ႉ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈလူဝ်ႇလႆႈလူတ်းပႅတ်ႈၼႆၶႃႈ၊ မၼ်းပႆႇၸႂ်ႈၵႂၢမ်းႁဝ်းၼႆၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵၵ်ႉၼႆႉ ဢီႈဢိူဝ်ႈ ပေႃးမႃးႁွင်ႉပႃးသဵင်မၢၼ်ႈၼႆႉ ၸၼ်ႉၵႂၢမ်းမႃးသုင်ဢႃႈ မႃးႁူႉၼႆၼၼ်ႉၶႃႈၼႃႇ။ ႁဝ်းၶႃႈပဵၼ်လုၵ်ႈဢွၼ်ႇ ဢသၢၵ်ႈ 14 15 ၵေႃႈ ပေႃးၼႆတႄႉ ပေႃးၵေႃႈမေႃၵႂၢမ်း တေႁိုဝ်မေႃၵႂၢမ်းမၢၼ်ႈၼႆႉၼေႃႈ ၵေႃႈတေဢဝ်သႂ်ႇၼႂ်းၽဵင်းၵႂၢမ်းၵဝ်ၼႆႉၼႆႉ ႁဝ်းႁၵ်ႉသူပီႈမျႃးသႂႃႇၼမ်ၵိုမ်းၼႆ မျႃးသႂႃႇ ႁိုဝ်ၶႃႈၼၼ်ႉ။ ၵွပ်ႈပိူဝ်ႈၸိူင်ႉၼႆၶႃႈ ၼႆၸဝ်ႈပၢႆးမွၼ်းတႆးႁဝ်းၶႃႈ ဢွၼ်ၵၼ်လူတ်းပႅတ်ႈၵႂၢမ်းပိူၼ်ႈ ဢဝ်ၵႂၢမ်းတႆးႁဝ်းလွၼ်ႉလွၼ်ႉ ႁႂ်ႈမၼ်းပဵၼ်လွၼ်ႉၵႅၼ်ႇမၼ်းၼႆၶႃႈ။ ပေႃးၶႃႈတေလိုမ်းၼႆ ႁဝ်းၶႃႈ မိူဝ်ႈၸဝ်ႈတေႃႇယွၼ်းၶဝ်တူၺ်း ၵဵပ်းၵႂၢမ်းမၼ်းၼၼ်ႉၼႆ ႁဝ်းၶႃႈဝူၼ်ႉဝႆႉ တေႁွင်ႉဢၼ်ၼႆႉၼႃႇ ႁဝ်းၶႃႈၸင်ႇလႆႈၶိုၼ်းႁွင်ႉၼႆၶႃႈ ပီႈၼွင်ႉဢိူၺ်း။ ပေႃးၶႃႈႁွင်ႉ ၵႂၢမ်းၼႆႉ မၼ်းလူဝ်ႇလႆႈမီး ပၢႆၵႂၢမ်း ငဝ်ႈၵႂၢမ်း ႁႂ်ႈမၼ်းၵပ်းၵၼ် ႁဝ်းၶႃႈၽိုၵ်းၼႆၶႃႈ။ ႁဝ်းၶႃႈတေႁွင်ႉၵႂႃႇသီႇၵၢၼ်ၶႃႈၼႃႇ ၼွင်ႉၸဝ်ႈပၢႆးမွၼ်း ၵေႃႉလဵၵ်ႉဢွၼ်ႇႁဝ်းၶဝ်ၶႃႈၼႃႇ။ မေႃတႄႉသူ မေႃႁေပီႈၼၢင်းဢႃႈ ၵူၺ်းၵႃႈႁဝ်းလူဝ်ႇမေႃ ယႃႇ လွင်ႈၶိုၼ်ႈသဵင်မၼ်း လွင်ႈလူင်းသဵင်မၼ်းပဵၼ်ၸိူင်ႉၼႆ ဢမ်ႇၸႂ်ႈဝႃႈပီႈၼၢင်းလႆႈၶႅၼ်ႇၼႃႇ မေႃၼႃႇ ၼမ်ႉၵႂၢမ်းၼႆႉ ႁဝ်းၶႃႈ မေႃတႄႉမေႃၵူႈၵေႃႉၶႃႈ ၵူၺ်းၵႃႈမၼ်းလူဝ်ႇပဵၼ်ၶပ်ႉတွၼ်ႈ ပေႃးဝႃႈ မိူၼ်ၸိူင်ႉဝႃႈ ႁဝ်းၶႃႈတေၵွႆပၢႆၵႂၢမ်းႁဝ်းၶႃႈ မျႃးတဵမ်လူမ်းႁွၼ်ႉ ၶႃႈၼေႃႈ မၼ်းႁွမ်ၶႃႈၼႆႉ။ ၼႆႉပဵၼ်ႁွမ်ၶႃႈၼေႃႈ ပီႈၼွင်ႉဢိူၺ်း။ ဝႆႉၶဝ်ပဵၼ်တၢင်းလိၼ် ၵွႆးၵွႆး ႁွႆးတိၼ်ဝူဝ်းၵွႆး ၼႂ်းၶၢႆးဢိူၵ်ႇၶိူဝ်ႁိၼ်ႉၸပ်းတွမ်ၼႆႉ ႁွမ်လႄႈတွမ်ၼႆႉ မၼ်းမႃးဢဝ်ၵပ်းၵၼ် ၸင်ႇဝႃႈပဵၼ်ၵႂၢမ်းၼႆႉ။ ပေႃးဝႃႈမၼ်းယၢပ်ႇၼႆၵေႃႈ လႆႈယူႇၶႃႈ၊ ၸႂ်ႉၸိူင်ႉႁိုဝ်ၵေႃႈ ၶႅမ်ႉမူတ်းၼႆၶႃႈၼေႃႈ။ ၵူၺ်းၵႃႈ ၵႂၢမ်းၶႃႈၼႆႉ မၼ်းၸႂ်ႉလႆႈၼႂ်းပၢင်ပွႆးလူင် ဢၼ်တီႈပီႈၼွင်ႉထွမ်ႇၼမ်ၼမ်ၼႆၶႃႈ။ မၼ်းတေၸႂ်ႉလႆႈၼႂ်းၶႅပ်းၶူၺ်ႇၵေႃႈယူႇၼႆၶႃႈၼေႃႈ။ ၵွပ်ႈပိူဝ်ႈ ငဝ်ႈၵႂၢမ်းပၢႆၵႂၢမ်းၶႃႈၶဝ်ၼႆႉ မၼ်းပဵၼ်တၢင်းယၢမ်ႈၽႂ်ယၢမ်ႈမၼ်း မေႃၽႂ်မေႃမၼ်းၼၼ်ႉၼႃႇ ပီႈၼွင်ႉဢိူၺ်း။ ဢေႃႈၶႃႈ ပၼ်ႁႅင်းယူႇၶႃႈ ပီႈၼၢင်းမျႃႉတီႇ မေႃၵႂၢမ်းတႆးပၢၼ်ၵဝ်ႇႁဝ်းၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။ ဢၼ်တီႈပီႈၼွင်ႉႁဝ်းၶႃႈ ပၼ်ႁႅင်းၽဵင်းၵႂၢမ်းမိူဝ်ႈၼႆႉၼႆၵေႃႈ ပေႃးဝၼ်းၼႃႈမႃး သင်ဝႃႈၶႃႈၶဝ် ဢၼ်တုမ်ႉတိူဝ်ႉမိူဝ်ႈဝႃး ဢမ်ႇပေႃးၸဵပ်းၼႆ ၵွပ်ႈပိူဝ်ႈၶႃႈၶႂ်ႈၸဵပ်းတႄႉၸဵပ်းၶႃႈ ပီႈၼွင်ႉ ၵူၺ်းၵႃႈၶႂ်ႈၼႄပၼ် လွင်ႈၸႂ်ၵႅၼ်ႇၶႅင် တူဝ်ယုၵ်ႉတူဝ်ၼၢမ်ႇႁဝ်းၶႃႈၼႆႉ မၼ်းၸဵပ်းတၢၼ်ႇႁိုဝ်ၵေႃႈ ၸႂ်ၵႅၼ်ႇၶႅင် ၸႂ်ၵႅၼ်ႇၶႅင် တွၼ်ႈတႃႇသင်ၶႃႈ ပီႈၼွင်ႉဢိူၺ်း။ တွၼ်ႈတႃႇၸိူဝ်ႉၶိူဝ်း ပေႃႈမႄႈလုၵ်ႈလၢင်း ၶႃႈၼေႃႈ။ သင်ဝႃႈမီးၽူဝ်ၼႆၵေႃႈ တွၼ်ႈတႃႇၽူဝ် ဢၼ်လႂ်လႂ်ၶႃႈ ပႆႇမီးၽူဝ်ၼႆၶႃႈၼေႃႈ။ ႁႅင်းထဝ်ႈပႆႇမီးၽူဝ်ၶႃႈလႃႇၼႆ တေၶႂ်ႈၶူဝ်ၵၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼမ်ႉယၢတ်ႇဢမ်ႇႁူမ်ႈၵၼ်မႃး ထဝ်ႈယဝ်ႉႁူဝ်သႃႇၵေႃႈ ဢမ်ႇမီးၵေႃႉပွင်ပႃးၼႆၶႃႈ။ ၵူၺ်းၵႃႈ ၶူၼ်ႁူဝ်တႄႉ ၶႃႈပႆႇယွမ်းၶႃႈ၊ ၶႃႈဢမ်ႇပႃးဝႃႇသၼႃႇ လွင်ႈတႃႇယွမ်းၶူၼ်ႁူဝ်မေးႁၢင်ႈၼႆၶႃႈ။ မိူဝ်ႈၼႆႉၵေႃႈ ဢမ်ႇတႃးသင်လႆႈၶႃႈ ပီႈၼွင်ႉဢိူၺ်း၊ မၼ်းပဵၼ်သၽႃႇဝၼႆၶႃႈ။ ဢမ်ႇၸႂ်ႈဝႃႈ ႁဝ်းၶႃႈမႃးတေၼႄတၢင်းႁၢင်ႈလီၼႆၶႃႈၼေႃႈ၊ ႁဝ်းၶႃႈမႃးၼႄၼမ်ႉၸႂ်လီၶႃႈ။ ၵႅၼ်ႇၶႅင်ၼႆႉ တွၼ်ႈတႃႇၽႂ်ၶႃႈ၊ တွၼ်ႈတႃႇၽဵင်ႇထုင်း။ ႁဝ်းၶႃႈၸႂ်ႉလႆႈဝၼ်းၵေႃႈ ၸႂ်လီဝၼ်းၶႃႈ ပီႈၼွင်ႉဢိူၺ်း။ ႁဝ်းၶႃႈမီးၼမ်ႉၸႂ် တွၼ်ႈတႃႇႁၵ်ႉၼိူဝ် ၽဵင်ႇထုင်း ၽႃႇသႃႇ လိၵ်ႈလၢႆး ယုၵ်ႉယွင်ႈသႃႇသၼႃႇ ၵုင်ႇမုၼ် သင်ႇၶႃႇမဵတ်ႉတႃႇၸဝ်ႈၶဝ် ၵေႃႈတေၸွမ်းၵုမ်းၶႃႈၶဝ်ၼႆၶႃႈ။ မိူဝ်ႈၶႃႈၶဝ်လႆႈၵႂႃႇႁွင်ႉၵႂၢမ်းၸွမ်းပီႈၸၢႆးသၢင်ႇလူး မိူင်းပၢတ်ႇတီႈ တိုဝ်ႉၸၢႆးၶႃးၼႆၶႃႈ တၢင်း ဢီႈသင်ၼႆၶႃႈ တၢင်းတူၼ်ႈတီး ၸဝ်ႈၶူးလူင် ပၼ်ႇတိတႁွင်ႉၵႂႃႇၼႆၶႃႈ။ ဢၼ်ၼၼ်ႉၵေႃႈ ပၼ်တၢင်းယၢပ်ႇဢိတ်းၼိုင်ႈၼႆၶႃႈ။ ၸဝ်ႈၶူးလူင်ႁဝ်းၶႃႈၼႆႉ မီးၼမ်ႉၸႂ်လီၼႆၶႃႈ။ ပိုတ်ႇပၢင်တြႃး တွၼ်ႈတႃႇ ပီႈပီႈၼွင်ႉၼွင်ႉႁဝ်းၶႃႈ ၵူႈဝၢၼ်ႈၵူႈမိူင်းၼႆၵေႃႈ ၸဝ်ႈၶႃႈၶတ်းၸႂ်သေဢမ်ႇၵႃး သမ်ႉပၼ်ႁႅင်းၸႂ်မဵတ်ႉတႃႇ ၶႃႈၶဝ်ၼႆႉ မၼ်းၵွပ်ႈပိူဝ်ႈဝႃႈ မီးတၢင်းပဵၼ်ဢိတ်းဢီႈ ၼႂ်းၶၼ်ႇထႃႇၼႆႉလႄႈ ပၼ်လွင်ႈၸႂ်ၵႅၼ်ႇၶႅင်ၼႆၶႃႈ။ ၸဝ်ႈၶူးၶႃႈ တူၼ်ႈတီးၼႆၶႃႈ။ ၸဝ်ႈပႃးၼႆႉၵေႃႈ ဢမ်ႇငၢႆႈၼႆၶႃႈ။ ဢဝ်ၵုင်ႇဢဝ်မုၼ်ႁၢၼ်ႉ တေႃႇမိူဝ်ႈလဵဝ် ႁမ်ႉပေႃးဢမ်ႇသုတ်းဢမ်ႇသဵင်ႈၼႆၶႃႈ။ ၸဝ်ႈၶူးပၼ်ႇတိတၼႆၶႃႈၼေႃႈ၊ တိုဝ်ႉၸၢႆးၶႃးၼႆၶႃႈ။ တီႈမၼ်းၸဝ်ႈပိုတ်ႇပၢင်တြႃးၵေႃႈ ပဵၼ်ဝဵင်းတူၼ်ႈတီး မိူင်းတႆးႁဝ်းၼႆၶႃႈ။ ဢၼ်ၼႆႉၶႃႈၼေႃႈ ပီႈၼွင်ႉတႆးႁဝ်းၶဝ် မၢင်ၵေႃႉၵေႃႉၼႆႉ ဢၼ်ပႆႇၶိုၼ်းမေႃလၢတ်ႈၼၼ်ႉ ဝဵင်းတွင်ႇၵျီးၼႆၶႃႈၼေႃႈ။ တွင်ႇၵျီးၼႆႉ ဢမ်ႇၸႂ်ႈၸိုဝ်ႈႁဝ်းၶႃႈတႆးတၢင်ႇဝႆႉၼႆၶႃႈၼေႃႈ။ မၼ်းပဵၼ်မိူင်းတႆးလူင်ႁဝ်းၶႃႈ ဝဵင်းတူၼ်ႈတီးၼႆၶႃႈ။ ဢေႃႈၶႃႈ လၢတ်ႈၼမ်ၼႃႇၶႃႈ၊ မႂ်ႇသုင်ၶႃႈ ၵူႈၵေႃႉၶႃႈ။